မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသႅၼ်မီႇတီႇယႃႇၶဝ်တင်းသဵင်ႈၼႆႉၶႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 6 လိူၼ်ထူၼ်ႈ 4 2026 ၼႆႉၶႃႈဢေႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ သိုၵ်းမၢၼ်ႈၼႆႉၼေႃႈ လႆႈၶဝ်ႈၽဵဝ်ႈ တီႈတင်ႈၸုမ်းၶႄႇၵျႃးၽႅၼ်ႉ တီႈၼႂ်းၸႄႈဝဵင်းမူႇၸေႊလႄႈ တီႈၼႂ်းၸႄႈဝဵင်းတၢင်ႉယၢၼ်းၼႆႉၶႃႈ။ တီႉၺွပ်းလႆႈ ၵူၼ်းႁဵတ်းၵၢၼ်ၵျႃးၽႅၼ်ႉ ဢမ်ႇယွမ်း 130 ၵေႃႉၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၼႆႉၶႃႈၼေႃႈ ပဵၼ်ၵႂႃႇၼႂ်းဝၼ်းထီႉ 4 လိူၼ်ထူၼ်ႈ 4 2026 ၼႆႉၶႃႈ။ ၶွင်ႇသီႇသိုၵ်းမၢၼ်ႈၼႆႉ ပိုၼ်ၽၢဝ်ႇဝႆႉဝႃႈ လႆႈၵူတ်ႇထတ်း တီႈတင်ႈၸုမ်းၶႄႇၵျႃးၽႅၼ်ႉ တီႈၼႂ်းၸႄႈဝဵင်းမူႇၸေႊလႄႈ တီႈၼႂ်းၸႄႈဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇ ဢၼ်ၶွင်ႇသီႇသိုၵ်းမၢၼ်ႈ ၵုမ်းၵမ်ဝႆႉၼၼ်ႉသေလႄႈ တီႉၺွပ်းလႆႈ ၵူၼ်းႁဵတ်းၵၢၼ်ၵျႃးၽႅၼ်ႉ ဢမ်ႇယွမ်း 130 ၵေႃႉပၢႆ ဝႃႈၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 4 လိူၼ်ဢေႇပရိူဝ်ႇၼႆႉၶႃႈၼေႃႈ တွၼ်ႈၶၢဝ်းယၢမ်းၵၢင်ၼႂ်ၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈၶဝ် ၶဝ်ႈႁိပ်ႇၵူတ်ႇထတ်း ႁူင်းၵူၼ်းႁဵတ်းၵၢၼ်ၵျႃးၽႅၼ်ႉၼႆႉၶႃႈ ဢၼ်ပၵ်းဝႆႉတီႈႁိမ်းဝၢၼ်ႈၵွင်းသၢင်း ၸႄႈဝဵင်းတၢင်ႉယၢၼ်းၼၼ်ႉသေလႄႈ တီႉၺွပ်းလႆႈ ၽူႈၸၢႆးၸၢဝ်းၶိူဝ်းၶႄႇၼႆႉၶႃႈ 100 ၵေႃႉလႄႈ ၼၢင်းယိင်းၼိုင်ႈၵေႃႉ ဢိၵ်ႇပႃးတင်း ၽူႈၸၢႆးၵူၼ်းမိူင်းမၢၼ်ႈ 12 ၵေႃႉလႄႈ ၼၢင်းယိင်းပႅတ်ႇၵေႃႉၼႆသေလႄႈ ၼွၵ်ႈလိူဝ်သေၼၼ်ႉၵေႃႈ ယိုတ်းသိမ်းလႆႈပႃးတင်း တီႈယူႇတၢၼ်းသဝ်းလႄႈ ၶိူင်ႈၶူဝ်း ဢၼ်ၵဵဝ်ႇၶွင်ႈၵၼ်တင်း ၵၢၼ်ၸႂ်ႉတိုဝ်းၼႂ်းၵၢၼ်လႅၼ်ၵိၼ်ငိုၼ်း ၼိူဝ်ဢွၼ်ႇလၢႆး ဢမ်ႇၼၼ် ၵျႃးၽႅၼ်ႉ ၸိူဝ်းၼႆႉ ဝႃႈၼႆၶႃႈ။ သိုပ်ႇသေၼၼ်ႉၵေႃႈ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်းၼင်ႇၵဝ်ႇၼႆၶႃႈ ၶွင်ႇသီႇသိုၵ်းမၢၼ်ႈ ၶဝ်ႈၽဵဝ်ႈ တီႈတင်ႈႁဵတ်းၵၢၼ်ၸုမ်းၶႄႇၵျႃးၽႅၼ်ႉ ဢၼ်မီးတီႈၼႂ်းပွၵ်ႉၸွၼ်ႇၸွၵ်ႇ ဝဵင်းမူႇၸေႊၼၼ်ႉသေလႄႈ တီႉၺွပ်းလႆႈပႃး ၵူၼ်းမိူင်းၶႄႇၸဵတ်းၵေႃႉ ႁူမ်ႈပႃးတင်းၶိူင်ႈၶူဝ်း ဢၼ်ၵဵဝ်ႇၶွင်ႈ လၢႆၸိူဝ်ႉလၢႆပိူင် ဝႃႈၼႆၶႃႈဢေႃႈ။ ယွၼ်ႉပိူဝ်ႈႁူင်းၵၢၼ်ၵျႃးၽႅၼ်ႉ တီႈၸႄႈဝဵင်းမူႇၸေႊၼႆႉသေလႄႈ တိုၵ်ႉပၼ်ၵၢၼ်ႁဵတ်းၼႃႈၵၢၼ်ဝႆႉယူႇသေလႄႈ သမ်ႉဢမ်ႇလႆႈသႂ်ႇၶွၼ်ႇလႄႈ ယူႇတီႈၶွင်ႇသီႇသိုၵ်းမၢၼ်ႈၶဝ် ၸင်ႇလႆႈၶိုင်ပွင်သေလႄႈ ၶဝ်ႈၽဵဝ်ႈတီႉၺွပ်းပႅတ်ႈၵူၺ်းၼႆ ၵူၼ်းမိူင်းဝဵင်းမူႇၸေႊ ၵေႃႉႁူႉၸွမ်းလွင်ႈၼႆႉ လၢတ်ႈၼႄၼင်ႇၼႆ။ မၼ်းလၢတ်ႈဝႃႈ ၽၢႆႇၶွင်ႇသီႇသိုၵ်းမၢၼ်ႈ မီးလွင်ႈလႅၵ်ႈလၢႆႈ ၽူႈၼမ်းသိုၵ်းၶဝ် မိူဝ်ႈၼႂ်းလိူၼ်ထူၼ်ႈ 3 ၼၼ်ႉသေလႄႈ ယွၼ်ႉပိူဝ်ႈၸုမ်းၶႄႇၵျႃးၽႅၼ်ႉၶဝ် ဢမ်ႇသႂ်ႇသၢင်ႈၶွၼ်ႇပၼ်လႄႈ သိုၵ်းမၢၼ်ႈၶဝ် ၸင်ႇႁဵတ်းၽဵဝ်ႈတီႉၺွပ်းၵူၺ်း ဝႃႈၼႆၶႃႈ။ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉဝႃႈ တေသိုပ်ႇၽဵဝ်ႈမူၺ်ႉပႅတ်ႈ ၸုမ်းၶႄႇၵျႃးၽႅၼ်ႉ ဢၼ်ပၵ်းပၢင်သဝ်း ပၼ်ၵၢၼ်ၼႃႈၵၢၼ်ဝႆႉ ၼႂ်းမိူင်းမၢၼ်ႈၼႆႉ တေႃႇပေႃးမူတ်းသဵင်ႈၼႆၶႃႈ။ ၼႂ်းဝၼ်းထီႉ 3 လိူၼ်ထူၼ်ႈ 3 ၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈ လႆႈပိုၼ်ၽၢဝ်ႇဝႆႉဝႃႈ လႆႈၶဝ်ႈၽဵဝ်ႈတီႉၺွပ်း ၵူၼ်းၼွၵ်ႈမိူင်း ဢၼ်မႃးႁဵတ်းၵၢၼ်ၵျႃးၽႅၼ်ႉဝႆႉ တီႈၼႂ်းႁူင်းလိုဝ်ႈသဝ်း တီႈဝဵင်းတႃႈၶီႈလဵၵ်း ဢၼ်ၶွင်ႇသီႇသိုၵ်းမၢၼ်ႈၶဝ် ၵုမ်းၵမ်ဝႆႉၼၼ်ႉသေလႄႈ တီႉၺွပ်းလႆႈ ၵူၼ်းႁဵတ်းၵၢၼ်ၵျႃးၽႅၼ်ႉ 400 ၵေႃႉ ဝႃႈၼႆၶႃႈ။ တႄႇၼႂ်းႁၢင်ပီ 2025 ၼႆႉမႃး ၶွင်ႇသီႇသိုၵ်းမၢၼ်ႈ ၵူတ်ႇထတ်း ၽဵဝ်ႈလၢင်ႉ တီႉၺွပ်း ၸုမ်းၶႄႇၵျႃးၽႅၼ်ႉ တီႈၼႂ်းၸႄႈဝဵင်းမူႇၸေႊ တၢင်ႉယၢၼ်း မိူင်းယႆ သီႇပေႃႉ မိူင်းတႆးပွတ်းႁွင်ႇလႄႈ တီႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ ႁူမ်ႈပႃးတင်း ဝဵင်းမျႃႉဝတီႇ မိူင်းယၢင်းၽိူၵ်ႇ ၸိူဝ်းၼႆႉ မႃးလၢႆလၢႆတီႈ ဝႃႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ် တီႉၺွပ်းလႆႈ ၸုမ်းၶႄႇၵျႃးၽႅၼ်ႉၼႆၶႃႈ။ ဢၼ်ၼႆႉပဵၼ် ၼႂ်းၸႄႈဝဵင်းမူႇၸေႊလႄႈ ၼႂ်းၸႄႈဝဵင်းတၢင်ႉယၢၼ်း ၸိူဝ်းၼႆႉၼႆၶႃႈ။ ၸုမ်းၶႄႇၵျႃးၽႅၼ်ႉၶဝ်ၼႆႉ တိုၼ်းဝႃႈ ႁိူဝ်ႈႁိူင်းဝႆႉ ၼႂ်းမိူင်းတႆး လၢႆပိုၼ်ႉတီႈၼႆၶႃႈၼေႃႈ။ ႁဝ်းၶႃႈၵေႃႈ တေႁူႉၵၼ် ႁၼ်ၵၼ်ယူႇၼႆၶႃႈ။ ၵူၺ်းၵႃႈ ၸုမ်းဢၼ်တေမႃးတီႉၺွပ်း ၸုမ်းၶႄႇၵျႃးၽႅၼ်ႉၼႆႉ မၼ်းမီးဢေႇၼႃႇၼႆ ႁဵတ်းသင်လႄႈဝႃႈၼၼ်ဝႃႈ ပေႃးဝႃႈၼႆၸိုင် ယွၼ်ႉပိူဝ်ႈၽၢႆႇတၢင်း ၸုမ်းၶႄႇၵျႃးၽႅၼ်ႉၶဝ်ၼႆႉတႄႉၵေႃႈ ၸၢႆႇငိုၼ်းလႆႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၺႃးၸုမ်းသိုၵ်းတႆးႁိုဝ် ဢမ်ႇၼၼ်ၵေႃႈ ၸုမ်းသိုၵ်းၸၢဝ်းၶိူဝ်းၶဝ်ႁိုဝ် ၸိူဝ်းၼႆႉၵေႃႈ ၶဝ်ၵေႃႈၸၢႆႇငိုၼ်းလႆႈ ၸွမ်းၼင်ႇဢၼ်ပိူၼ်ႈယွၼ်းမႃးၼၼ်ႉၼႆၶႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ဝၼ်းလႂ်ဢမ်ႇၸၢႆႇငိုၼ်းလႆႈ ပေႃးၼႆၸိုင် ပိူၼ်ႈၵေႃႈတေတီႉၺွပ်းၸုမ်းၶဝ်ၸိူဝ်းၼႆႉၵမ်းသိုဝ်ႈ ႁဝ်းၶႃႈၵေႃႈတေလႆႈႁၼ်ၸိူင်ႉၼႆဝႆႉ။ မိူၼ်ၸိူင်ႉၼင်ႇသိုၵ်းမၢၼ်ႈၶဝ်ၼႆႉၵေႃႈ မိူၼ်ၵၼ်ၼႆၶႃႈၼေႃႈ။ ဝၼ်းလႂ်ၶဝ်ဢမ်ႇၸၢႆႇလႆႈၼႆ ၶဝ်ၵေႃႈ သိုၵ်းမၢၼ်ႈၶဝ်ၵေႃႈ တီႉၺွပ်းလႆႈၵမ်းသိုဝ်ႈၼႆၶႃႈ။ သိုပ်ႇသေၼႆႉ ႁဝ်းၶႃႈၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈသိုၵ်းၶၢင် KIA ၼႆၶႃႈၼေႃႈ လေႃႇတိုၵ်းတပ်ႉပၢင်သဝ်းသိုၵ်းမၢၼ်ႈႁူၵ်းတီႈ ႁိမ်းႁွမ်းဝၢၼ်ႈမေႃႇဝၼ်း ၽႃၵၢၼ်ႉ ပၢင်တိုၵ်းႁၢဝ်ႈႁႅင်းဝႆႉလႄႈ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်း ပွႆႇမၢၵ်ႇၸွႆႈၼႆၶႃႈ။ တပ်ႉသိုၵ်းၶၢင် KIA တင်းတပ်ႉႁူမ်ႈပွင်း PDF ၼႆၶႃႈ ႁူမ်ႈၵၼ်လေႃႇတိုၵ်းသိမ်းပၢင်သဝ်း ၵူမ်ႈမႃးသိၼ်သိုၵ်းမၢၼ်ႈ ၸိူဝ်းႁိမ်းႁွမ်းဝၢၼ်ႈမေႃႇဝၼ်း ၸႄႈဝဵင်းၽႃၵၢၼ်ႉ ၸႄႈမိူင်းၶၢင်ၼၼ်ႉ တင်ႈတႄႇၶၢဝ်းယၢမ်းၵၢင်ၶမ်ႈ ဝၼ်းထီႉ 1 လိူၼ်ဢေႇပရိူဝ်ႇၼႆႉၼၼ်ႉမႃးသေလႄႈ လႆႈႁူႉဝႃႈ တွၼ်ႈၶၢဝ်းယၢမ်း ၼႂ်းဝၼ်းထီႉ 2 လိူၼ်ဢေႇပရိူဝ်ႇၼႆႉ တပ်ႉပွင်းၸုသိုၵ်းၶၢင် KIA ၶဝ် ယိုတ်းသိမ်းလႆႈတပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ သီႇဢွင်ႈတီႈ ဝႃႈၼႆၶႃႈ။ တပ်ႉသိုၵ်းၶၢင် KIA လႄႈတင်း တပ်ႉသိုၵ်းဢူၺ်းလီၶဝ် ၶဝ်ႈတိုၵ်းတပ်ႉပၢင်သဝ်း ၶွင်ႇမႃးသိၼ်သိုၵ်းမၢၼ်ႈ ၸိူဝ်းႁိမ်းႁွမ်းဝၢၼ်ႈမေႃႇၼၼ်ႉ ၸဵမ်မိူဝ်ႈၼႂ်းဝၼ်းထီႉ 2 ၼႆႉၼေႃႈ ၶၢဝ်းယၢမ်းႁူဝ်ၶမ်ႈၼၼ်ႉမႃးသေလႄႈ ယွၼ်ႉပိူဝ်ႈၵူၼ်းသိုၵ်း ၶွင်ႇမႃးသိၼ်သိုၵ်းမၢၼ်ႈၶဝ် လူႉသုမ်းၼမ်လႄႈ လႆႈထွႆပၢႆႈဢွၵ်ႇပၢင်သဝ်းၵႂႃႇသေ ၸုမ်းတပ်ႉပွင်းၸုသိုၵ်းၶၢင် KIA တင်း PDF ၶဝ်ႈသိမ်းလႆႈတပ်ႉပၢင်သဝ်း လၢႆဢွင်ႈတီႈ ၶိူင်ႈၵွင်ႈၵၢင်ႇလႄႈ မၢၵ်ႇၵွင်ႈၸိုၼ်းယၢမ်းတင်းၼမ် လႅင်ႈၶၢဝ်ႇၼႂ်းပိုၼ်ႉတီႈ ႁၢႆးငၢၼ်းဝႆႉၼင်ႇၼႆ။ တႄႇမိူဝ်ႈၶၢဝ်းယၢမ်းၵၢင်ၼႂ် 6 မူင်းၼၼ်ႉ တပ်ႉသိုၵ်းၶၢင် KIA တင်းတပ်ႉသိုၵ်းဝႆႉလီၶဝ် ၶဝ်ႈတိုၵ်းတပ်ႉပၢင်သဝ်း SKA ၼႆႉၼေႃႈ ႁိမ်းႁွမ်းဝၢၼ်ႈသုတ်ႉပွမ်ႇ လႄႈတင်းႁိမ်းႁွမ်းပိုၼ်ႉတီႈဢုလုၼႆႉၶႃႈ တင်းသွင်ၽၢႆႇ လႆႈပိုတ်းယိုဝ်းၵၼ်ႁၢဝ်ႈႁႅင်း။ လႆႈငိၼ်းဝႃႈ တပ်ႉပၢင်သဝ်း SKA လႄႈတင်းတပ်ႉသိုၵ်း SKA ၶဝ် တီႉၵမ်လႆႈၼႆ လႆႈလူႉသုမ်းၼမ်သေလႄႈ မၢၵ်ႇၵွင်ႈၵေႃႈ လႆႈလူႉသုမ်းၼမ် ဝႃႈၼႆၶႃႈ။ တင်ႈတႄႇၼႂ်းၶၢဝ်းယၢမ်းႁူဝ်ၶမ်ႈ 6 မူင်းပၢႆ ၼႂ်းဝၼ်းထီႉ 1 ၼၼ်ႉမႃးၼႆႉၶႃႈၼေႃႈ တင်းတပ်ႉသိုၵ်းၶၢင် KIA တင်းတပ်ႉပွင်းၸူႉၶဝ် ၶဝ်ႈလေႃႇတိုၵ်းတပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ၸိူဝ်းႁိမ်းႁွမ်းဝၢၼ်ႈမေႃႇဝၼ်း လႄႈတင်း ၼႂ်းပိုၼ်ႉတီႈဢုလုၸိူဝ်းၼႆႉ တင်းသွင်ၽၢႆႇ လႆႈပိုတ်းယိုဝ်းၵၼ်ႁၢဝ်ႈႁႅင်း သဵင်ၵွင်ႈလူင်လႄႈၵွင်ႈဢွၼ်ႇၶဝ် သမ်ႉပေႃးဢူၼ်ႈၼၼ်ႈလူင်ဝႆႉၼႆၶႃႈ။ ၼႂ်းဝၼ်းထီႉ 2 ၼႆႉၵေႃႈ လႆႈငိၼ်းၶၢဝ်ႇဝႃႈ တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ လႆႈထုၵ်ႇသိုၵ်းၶၢင် KIA လႄႈတင်းသိုၵ်းပွင်းၸူႉၶဝ် သိမ်းဢဝ်လႆႈယဝ်ႉၼႆၶႃႈ။ ယဝ်ႉၵေႃႈ ၶႃႈလႆႈငိၼ်းဝႃႈ ၽၢႆႇသိုၵ်းမၢၼ်ႈ မီးလွင်ႈလူႉယႂ်ႇသုမ်းၼမ်ၼႃႇလႄႈ လႆႈသုမ်းပႃးတင်းတပ်ႉၶိူင်ႈၵွင်ႈၵၢင်ႇ မၢၵ်ႇၵွင်ႈၸိုၼ်းယၢမ်းၶဝ်တင်းၼမ် မိူၼ်ၵၼ်ၼႆၶႃႈ။ ယဝ်ႉၵေႃႈ လႆႈႁူႉဝႃႈ ယၢမ်းဝၢႆးဝၼ်းၼႆႉၵေႃႈ တပ်ႉသိုၵ်းပွင်းၸူႉ သိုၵ်းၶၢင် KIA ၶဝ် သိမ်းလႆႈတပ်ႉပၢင်သဝ်းသိုၵ်းမၢၼ်ႈ ၵမ်ႈၽွင်ႈလႄႈတင်း ၽၢႆႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ် ၵျႅတ်ႉၾၢႆႇတႃႇ ပွႆႇမၢၵ်ႇလူင်းသႂ်ႇၸွမ်းတပ်ႉပၢင်သဝ်း ဢမ်ႇယွမ်းသၢမ်ပွၵ်ႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း တၢင်းၽၢႆႇသိုၵ်းၶၢင် KIA ၼႆၶႃႈၼေႃႈ။ ပွင်းၸူႉၵၼ်သေလႄႈ ၶဝ်ႈတိုၵ်း ယိုဝ်းၶွင်ႇသီႇသိုၵ်းမၢၼ်ႈ သိမ်းလႆႈတပ်ႉပၢင်သဝ်းၵမ်ႈၽွင်ႈၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ တီႈၼႂ်းဝဵင်းတႃႈၵုင်ႈၼႆႉၼေႃႈ တေၸတ်းႁဵတ်းပွႆးသွၼ်းၼမ်ႉ ၼႄလွင်ႈယဵၼ်ႇငႄႈၽိင်ႈထုင်းတႆးၼႆၶႃႈ။ ယူႇတီႈမုၵ်ႉၸုမ်းၵေႃလိၵ်ႈလၢႆးတႆး လႄႈ ၽိင်ႈငႄႈတႆး ဝဵင်းတႃႈၵုင်ႈၼႆၶႃႈၼေႃႈ ႁူမ်ႈၵၼ်တင်းႁူင်းပွႆႇသဵင် မွၵ်ႇၵွၼ်ႇ ဢမ်ႇၼၼ် သရီး FM သေလႄႈ ၸတ်းႁဵတ်းပၢင်ပွႆးသွၼ်းၼမ်ႉ ၼႄလွင်ႈယဵၼ်ႇငႄႈၽိင်ႈထုင်းတႆးယူႇ ဝႃႈၼႆၶႃႈ။ ပၢင်ပွႆးၼႆႉ တေၸတ်းႁဵတ်းၵႂႃႇ ၼႂ်းဝၼ်းထီႉ 4 လိူၼ်ထူၼ်ႈ 4 2026 ၶၢဝ်းယၢမ်းဝၢႆးဝၼ်း 2 မူင်း ထိုင်ႁူဝ်ၶမ်ႈ 7 မူင်း ဢွင်ႈတီႈဝတ်ႉဢွင်ႇမေႇၽုင်သႃႇၼႆၶႃႈၼႃႇ ဢမ်ႇၼၼ် ပဵၼ်ၵျွင်းတႆး ၵဝ်ႈလၵ်း ပွၵ်ႉမႆႉၸၢၼ်းၵုင်း ဝဵင်းတႃႈၵုင်ႈၼႆၶႃႈ။ ၸၢႆးၶိူဝ်းလႅင်း ၽူႈၼမ်းၼႂ်းၵေႃလိၵ်ႈလၢႆး လႄႈ ၽိင်ႈငႄႈတႆး ၵေႃႈပွင်ပဵၼ်ပၢင်ပွႆး လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ယိူင်းဢၢၼ်းတႃႇပီႈၼွင်ႉတႆး ၵူႈတီႈၵူႈဝဵင်းၼႆၶႃႈၼေႃႈ ဢၼ်လႆႈမႃးသဝ်းယူႇတီႈၼႂ်းဝဵင်းတႃႈၵုင်ႈၼႆႉၼႆၶႃႈ ႁႂ်ႈလႆႈမႃးႁူပ်ႉထူပ်းမိုတ်ႈၵိုဝ်းၵၼ်ၵေႃႈ လွင်ႈၼိုင်ႈၼႆၶႃႈၼေႃႈ။ တႆးႁဝ်းၵႂႃႇမီးဝႆႉတီႈလႂ်ၵေႃႈ ႁႂ်ႈလႆႈသိမ်းပႅင်း ယဵၼ်ႇငႄႈၽိင်ႈထုင်းၸဝ်ႈၵဝ်ႇ ၶႂ်ႈႁဵတ်းႁႂ်ႈၵူၼ်းတၢင်ႇၶိူဝ်းၶဝ် ပေႃးတေလႆႈႁူႉႁၼ် ယဵၼ်ႇငႄႈၽိင်ႈထုင်းပွႆးသွၼ်းၼမ်ႉတႆး ဢၼ်ၶိုၵ်ႉတွၼ်းၼႆၵေႃႈ ပိူင်ၼိုင်ႈၼႆသေလႄႈ ၸင်ႇလႆႈၸတ်းႁဵတ်းမႃး ဢၼ်လႆႈႁဵတ်းလူင်ႈၼႃႈသၢင်းၵႅၼ်ႇ ယင်းပႆႇတူၵ်းၼႆႉၼႆၵေႃႈ ၵမ်ႈၽွင်ႈ လူဝ်ႇဢွၵ်ႇတၢင်းလႄႈ ၸင်ႇလႆႈလိူၵ်ႈဝၼ်း ဢၼ်ၵူၼ်းႁဝ်းတူဝ်တၼ်းၵမ်ႈၽွင်ႈၼၼ်ႉ ဝႃႈၼႆသေလႄႈ လႆႈႁဵတ်းလူင်ႈၼႃႈဢွၼ်တၢင်းဝႆႉ ဝႃႈၼႆၶႃႈ။ တီႈပွႆးသွၼ်းၼမ်ႉတႃႈၵုင်ႈၼႆႉၼႆၶႃႈၼေႃႈ တေမီးပၢင်ပိုတ်ႇၵျွင်းသွၼ်းၼမ်ႉၽြႃးလင်မႂ်ႇၼႆၶႃႈ။ တီႈၵျွင်းသွၼ်းၼမ်ႉၽြႃး လူႇတၢၼ်းၸေႇတီႇၵွင်သၢႆးလႄႈ တုင်းတမ်းၶွၼ်ႇ တီႈပၢင်မူၼ်ႈသိူဝ်း လူႇတၢၼ်းလဵင်ႉလူၸႃႇၵႃႉ တၢင်းၵိၼ်တၢင်းယမ်ႉ ၽိင်ႈထုင်းတႆး ၽွင်းလိူၼ် 5 မိူၼ်ၼင်ႇ ၶဝ်ႈမုၼ်းႁေႃႇ ၶဝ်ႈလွတ်ႈသွင်း တၢင်းၵိၼ်မိူင်းတႆး ပွတ်းႁွင်ႇ ပွတ်းၸၢၼ်း ပွတ်းဢွၼ်ဢွၵ်ႇ လိူဝ်သေၼၼ်ႉၵေႃႈ မီးပႃးႁွင်ႈၶၢႆၶူဝ်းၵုၼ်ႇဢွၵ်ႇ ၼႂ်းမိူင်းတႆးၸိူဝ်းၼႆႉ ဝႃႈၼႆၶႃႈ။ မီးၸုမ်းၵေႃလိၵ်ႈလၢႆးလႄႈ ၽိင်ႈငႄႈတႆး ၸုမ်းႁွင်ႈပွႆႇသဵင် ပီႈၼွင်ႉတူင်ႇဝူင်းၶိူဝ်းတႆး ဢၼ်ၵႂႃႇမီးဝႆႉတီႈတႃႈၵုင်ႈၶဝ် ၶဝ်ႈမႃးႁူမ်ႈ ၽူႈႁွင်ႉၵႂၢမ်းတႆးလႄႈ ၽြႃးဢဵၵ်ႇၼၢင်းဢဵၵ်ႇၼႆႉၼေႃႈ ၸၢႆးပႅပ်ႇၼၢင်းပႅပ်ႇၼႆႉၼေႃႈ ငဝ်းတူင်ႉ ၸိုဝ်ႈလိုဝ်းလင် ၼႂ်းမိူင်းႁူမ်ႈတုမ် မိူၼ်ၼင်ႇ ႁၢၼ်လေး ထႅၼ်ႈလႅဝ်း ၸၢႆးဢွင်ႇထီးၶမ်း ၼၢင်းမူႇၶမ်းဢေးလႄႈ ၼၢင်းဢဵင်ႇၶမ်း ၸၢႆးလူင်ဝၼ်း ၼၢင်းသႅင်ၸၢမ်ႇ ၸၢႆးသီတုမ်ႇၶမ်း မွၵ်ႇၵွၼ်ႇ ဢမ်ႇၼၼ် သိူဝ်ႇလီႇ ၸၢႆးႁိူင်းၸၢမ်ႇ တိူဝ်ႇသၢႆး မေႇလတၢၼ်ႇသိၼ်ႇ သူႇဢူး ၸၢႆးလဝ်ႇလႅင်း ၶဝ်ၸိူဝ်းၼႆႉ ဢွၼ်ၵၼ်မႃး လဝ်ႇမူၼ်ႈတူၼ်ႈၸႂ်ပၼ်ပႃး ဝႃႈၼႆၶႃႈ။ ၵေႃႈသိုဝ်ႇၶၢဝ်ႇ လူင်ပွင်ၸိုင်ႈ MRTV ပႆႇဢမ်ႇၵႃးၼႆၶႃႈ သိုဝ်ႇၶၢဝ်ႇပၢႆးမွၼ်း မိူင်းႁူမ်ႈတုမ် လၢႆတီႈ မိူၼ်ၼင်ႇ သႂ်ႇၶိုၼ်ႈၵႃႇတႃႇ CG မီႇတီႇယႃႇ MQTV ၸိူဝ်းၼႆႉၵေႃႈ ဢွၼ်ၵၼ်မႃးဢဝ်ၶၢဝ်ႇ သိုပ်ႇပိုၼ်ၽႄႈပၼ် ၽိင်ႈငႄႈၽိင်ႈထုင်းတႆးၵႂႃႇ ဝႃႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈဢၼ်ၼႆႉၼေႃႈ တၢင်းၽၢႆႇ ၸုမ်းၵေႃလိၵ်ႈလၢႆးလႄႈ ၽိင်ႈငႄႈတႆး တီႈဝဵင်းတႃႈၵုင်ႈၶဝ် ႁူမ်ႈၵၼ်ၸတ်းႁဵတ်းၼႆႉၼေႃႈ ပွႆးသွၼ်းၼမ်ႉ ၼႄလွင်ႈယဵၼ်ႇငႄႈၽိင်ႈထုင်းတႆး တီႈဝဵင်းတႃႈၵုင်ႈၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၵႂႃႇတင်းသဵင်ႈၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶႃႈၵေႃႈ ၸၢႆးၵေႃႈလႆႈမႃးသူင်ႇၶႃႈ။